မႂ်ႇသုင်ၶႃႈ မႂ်ႇသုင် ပီႈပီႈၼွင်ႉၼွင်ႉ ၽူႈပၼ်ႁႅင်း ၶၢဝ်ႇသၢႆမွၵ်ႇႁွမ် ၵူႈၵေႃႉၶႃႈ။ မိူဝ်ႈၼႆႉၵေႃႈ ပဵၼ်ဝၼ်းထီႉ 20 လိူၼ်ထူၼ်ႈ 5 ပီ 2025 ၼႂ်းတွၼ်ႈလၢႆးၵၢၼ်ႁဝ်းၶႃႈ တွၼ်ႈၼႆႉ တေဢဝ်ပီႈၼွင်ႉၶႃႈ မႃးႁပ်ႉထွမ်ႇတူၺ်း ၶၢဝ်ႇငၢဝ်းဢၼ်ၼႆႉၵေႃႈ ၾူၼ်လူင်လူမ်းႁႅင်း ၽတ်ႉၶဝ်ႈတီႈမိူင်းၶႄႇ မီးၵူၼ်းလူႉသဵင်ႈသၢႆၸႂ် လၢႆလၢႆၵေႃႉယဝ်ႉၼႆၶႃႈ။ ဢေႃႈၶႃႈ ယွၵ်ႇဢေႃႈၶႃႈ တေမႃးဢၢၼ်ႇတၢင်းႁၼ်ထိုင် ပီႈၼွင်ႉၶႃႈ တေမႃးဢုပ်ႇဢူဝ်းၵၼ်ၼႆၶႃႈၼႃႇ ၼႂ်းတွၼ်ႈၼႆႉၼႆႉ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်း ၶၢဝ်ႇငၢဝ်းၵွၼ်ႇၶႃႈၼေႃႈ။ မိူဝ်ႈဝၼ်းထီႉ 19 လိူၼ်ထူၼ်ႈ 5 ပီ 2025 ၵေႃႈ မိူဝ်ႈဝႃးၼႆႉၵူၺ်းၶႃႈ ႁွင်ႈၵၢၼ်ၾၢႆႇၾိင်ႈၾႃႉရႃႇသီႇ တီႈမိူင်းၶႄႇ လႆႈဢွၵ်ႇမႃးပိုၼ်ၽၢဝ်ႇ ပၼ်ၾၢင်ႉတိူၼ်ထိုင်ပၼ် ၵူၼ်းဝၢၼ်ႈၵူၼ်းမိူင်း ဢၼ်ယူႇသၢင်ႈၵိၼ်သဝ်းဝႆႉယူႇတီႈ ၵႂၢင်တုင်ႇ ၵႂၢင်ႇၶျီး တၢင်းပွတ်းတွၼ်ႈတႂ်ႈ ၶွင်ၸိုင်ႈမိူင်းၶႄႇၼေႃႈ ဝၢႆးလင်သေ ၾူၼ်တူၵ်းႁႅင်း ယဝ်ႉၵေႃႈ မၼ်းၸၢင်ႈပဵၼ်ၼမ်ႉပႃႇလႆၶဝ်ႈမႃးတီႈၼႂ်းမူႇၼႂ်းဝၢၼ်ႈ ႁႂ်ႈၸၢင်ႈလႆႈႁူႉၶိုတ်းတၼ်းသေၵေႃႈ ႁၢင်ႈႁႅၼ်း တူဝ်ႈတၼ်းႁပ်ႉမိုဝ်း ႁဵတ်းၸိူင်ႉၼႆၶႃႈဢေႃႈ။ တေႃႇထိုင်မိူဝ်ႈဝႃးၼႆႉ လႆႈႁူႉဝႃႈ မီးၵူၼ်းလူႉသဵင်ႈသၢႆၸႂ်ယဝ်ႉ တီႈဢေႇမၼ်း ႁႃႈၵေႃႉၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ် လႆႈဢွၵ်ႇမႃးပိုၼ်ၽၢဝ်ႇ ပဵၼ်ၸၼ်ႉသီလိူင်ၼႆႉ မိူၼ်ၸိူင်ႉၼင်ႇတီႈ ၸိူဝ်ႉၸႅင်ႈ ၾူးၸႅၼ်ႇ ၵႂၢင်တုင်ႇ လႄႈ ၵႂၢင်ႇသီႇ ၸိူဝ်းၼႆႉၶႃႈဢေႃႈ။ ၵွပ်ႈပိူဝ်ႈဝႃႈ မၼ်းမီးတိုဝ်ႉတၢင်း ၸၢင်ႈႁဵတ်းႁႂ်ႈၼမ်ႉၼႆႉ လႆၶဝ်ႈမႃးထႅင်ႈ ႁႂ်ႈလႆႈသတိၵၼ်ပႃး ဝႃႈၼႆၶႃႈ။ တီႈမိူင်းၶႄႇၼႆႉၼေႃႈ ၶဝ်ၵေႃႈမီးပိူင်တိူၼ်းၽေးသၽႃႇဝ ပဵၼ်ၸၼ်ႉပဵၼ်ၸၼ်ႉ ႁဵတ်းၼႆၶႃႈၼႃႇ။ မိူၼ်ၸိူင်ႉၼင်ႇ ၸၼ်ႉသီလိူင် မၢႆထိုင်ဝႃႈ ႁၢဝ်ႈႁႅင်းၼႃႇ ႁၢဝ်ႈႁႅင်းလိူဝ်သေပိူၼ်ႈသုတ်းၼေႃႈ။ ယဝ်ႉၵေႃႈ ၸၼ်ႉသီသူမ်ႈၼေႃႈ သီလိူင်ၼႆႉၵေႃႈ ပၢၼ်ၵၢင် သီသူမ်ႈ လႄႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ ပေႃးဝႃႈမႃးတူၺ်းတီႈၼႂ်းမိူင်းၶႄႇၼႆႉၶႃႈၼႃႇ တၢင်းၾၢႆႇၾိင်ႈၾႃႉရႃႇသီႇၶဝ်လၢတ်ႈဝႃႈ ၼႂ်းပီ 2024 တီႈပူၼ်ႉမႃးၼႆႉ ၾိင်ႈၾႃႉရႃႇသီႇႁွၼ်ႉတီႈသုတ်းၼေႃႈ။ ၽိူဝ်ႇဝႃႈၾိင်ႈၾႃႉရႃႇသီႇမၼ်းလႅၵ်ႈလၢႆႈ မၼ်းႁွၼ်ႉဝႃႈသင်ဝႃႈ ႁဵတ်းၸိူင်ႉၼႆ ဢမ်ႇၸႂ်ႈၶႃႈ။ ဢၼ်ပဵၼ်ၾူၼ်လူင်လူမ်းလူင်လႄႈ ၸိူဝ်းၼႆႉၵေႃႈ သမ်ႉတိူဝ်းၼမ်ၶိုၼ်ႈမႃးမိူၼ်ၵၼ် ႁဵတ်းၼႆၶႃႈဢေႃႈ။ ဢေႃႈၶႃႈ ၶေႃႈမုၼ်းဢၼ်ၼႆႉၶႃႈ လႆႈပိုင်ႈဢိင်ဢွၵ်ႇမႃးတီႈႁွင်ႈၵၢၼ်ၶၢဝ်ႇသူတ်းဢွၵ်ႇဝႆႉၼႆၶႃႈ။ ၵဵဝ်ႇၵပ်းဝႆႉလွင်ႈၽေးသၽႃႇဝတီႈမိူင်းၶႄႇၼႆၶႃႈၼေႃႈ။ တွၼ်ႈၼႆႉတႄႉၵေႃႈ မီးၶၢဝ်ႇငၢဝ်းၵႃႈၼႆႉၵူၺ်းၶႃႈၼႃႇ။ ၵမ်းၼႆႉၶႃႈ တေမႃးဢၢၼ်ႇတၢင်းႁၼ်ထိုင်ပီႈၼွင်ႉႁဝ်းၶႃႈ တေဢုပ်ႇဢူဝ်းၵၼ်ၵူႈလွင်ႈလွင်ႈၼႆၶႃႈၼႃႇ။ ပီႈၼွင်ႉၶႃႈ တႅမ်ႈဢၼ်ၼႆႉတႄႉၵေႃႈၶႃႈ မႃးဢၢၼ်ႇတီႈဢၼ်သူင်ႇမႃးတၢင်းယူႇထုပ်ႉၶႃႈၼေႃႈ။ လီၵိုတ်းတိုၵ်းတေႃႇၸူဝ်ႈၵွၼ်ႇယဝ်ႉၶႃႈ တႆးၼႆၶႃႈဝႃႈ။ ၸႂ်ႈယဝ်ႉၶႃႈၼေႃႈ။ မၢင်ပွၵ်ႈမၢင်လႂ်ၼႆႉ မိူၼ်မိူဝ်ႈပူၼ်ႉမႃးဢမ်ႇလၢႆဝၼ်းၼႆႉၶႃႈၼေႃႈ ၵေႃႈမီးၶၢဝ်ႇငၢဝ်းလိၵ်ႈပိုၼ်ၽၢဝ်ႇဢွၵ်ႇမႃးဝႃႈ သိုၵ်းတႆးပိုၼ်ၽၢဝ်ႇ ႁႂ်ႈၵိုတ်းတိုၵ်းၵၼ် 10 ဝၼ်း ႁဵတ်းၼႆၶႃႈၼႃႇၼေႃႈ။ ယဝ်ႉၵေႃႈ ပီႈႁဝ်းၶႃႈဝႃႈ လီၵိုတ်းတိုၵ်းတေႃႇၸူဝ်ႈလူးၵွၼ်ႇၼႆၶႃႈ။ ပေႃးဝႃႈမႃးတူၺ်းၶၢဝ်ႇငၢဝ်းဢၼ်ၼႆႉၼႃႇ တူၺ်းၶၢဝ်ႇတၢင်ႇတီႈတၢင်ႇတၢင်း ဢၼ်ပိူၼ်ႈဢွၵ်ႇပႃးၸဵမ်သၢႆတႃၵူၼ်းၼွၵ်ႈမိူင်းၶဝ်ႁၼ်ၼႆ ပိူၼ်ႈပႅၵ်ႇၸႂ်တႄႉတႄႉၶႃႈၼႃႇ။ ၵွပ်ႈပိူဝ်ႈႁၢင်ႈမၼ်းပဵၼ်သိုၵ်းတႆးၼင်ႇၵၼ်ၼေႃႈ။ သမ်ႉႁိုဝ်ၼၼ်ႉ ၶဝ်တိုၵ်းၵၼ်ၶိုၼ်းႁႃႉ ႁႂ်ႈမႃးပိုၼ်ၽၢဝ်ႇၵိုတ်းတိုၵ်းၵၼ်ၼႆ သင်ႁဵတ်းၼႆၼႃႇ။ သမ်ႉပေႃးဢမ်ႇႁူႉတေလႆႈဝႃႈႁိုဝ်ယဝ်ႉၼႆၶႃႈၼေႃႈ။ မႃးထႅင်ႈၵေႃႉၼိုင်ႈၶႃႈ ပၼ်တၢင်းႁၼ်ထိုင်မႃးၽွမ်ႉၵၼ် ယွၼ်းသူးၵႂႃႇယူႇၼိပ်ႉပၢၼ်ႇယဝ်ႉၶႃႈၼၼ်ႉ ဢၼ်ၽိုင်ႈလမ်းၸီႇၼေႃႈ ဢလူဝ်ႇၽိုင်ႈၼႆႉၵေႃႈ ၵႅမ်ႈဝႆႉၼင်ႇၵဝ်ႇၶႃႈၼေႃႈ။ တူဝ်သတ်းမီးၵွင်ႉၼႆႉၵေႃႈ ဝႆႉမဝ်မၢင်ဢမ်ႇလႆႈၼႆၶႃႈ။ မႃးထႅင်ႈၶႃႈ ၽိုင်ႈယူႇၸွမ်းဝတ်ႉဝႃးႁိူၼ်းယေးၼႆႉ ဢမ်ႇလီၶႃႈၼႃႇ။ ၼေႃႈ မၼ်းဢမ်ႇလီဢမ်ႇၸႂ်ႈႁႃႉ။ မိူဝ်ႈပူင်ႈၼိုင်ႈၼႆႉၶႃႈၵေႃႈ ယၢမ်ႈဢၢၼ်ႇၺႃး ဢၼ်ၽူႈႁူႉၶဝ်ပိူၼ်ႈမႃးတႅမ်ႈၼႄၼၼ်ႉ ၶဝ်ၵေႃႈဝႃႈဢမ်ႇလီႁဵတ်းၼႆၼႃႇ။ ၵူၺ်းၵႃႈ မၢင်ၵေႃႉၼႆႉ ဢူဝ်ႈ လီၼႃႇ မၢၼ်ႇ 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 ႁဵတ်းၼႆဝႃႈၼႆၼႃႇ။ ပၼ်ယူႇၸွမ်းႁိူၼ်းၸွမ်းယေးႁၢင်ႈႁဵတ်းၼႆၼႆႉ လီၵူဝ်ဢၼ်ၼေႃႈ ပွင်ႇၸီႇမႃးၼႆလႄႈ။ မႃးထႅင်ႈၶႃႈ မႂ်ႇသုင်ၶႃႈ ထွမ်ႇယူႇတီႈမူႇၸေႊၶႃႈ။ ဢေႃႈၶႃႈ မႂ်ႇသုင်ပီႈၼွင်ႉၶႃႈ တၢင်းမူႇၸေႊၶႃႈ။ မႃးထႅင်ႈၶႃႈၼေႃႈ ပီႈၽႆးမႆႈႁဝ်းတႅမ်ႈမႃး တီႈယူႇၽိုင်ႈၼႆႉ ႁွင်ႉဝႃႈႁူင်းႁၢင်ႈ ဢၼ်ဝႃႈၼႆႉ ပဵၼ်တီႈယူႇၼူၵ်ႉ။ ဢေႃႈ ၸႂ်ႈႁႃႉ ယိၼ်းၸူမ်းၶႃႈ။ လီတႄႉတႄႉၶႃႈၼႃႇ ၽိူမ်ႉထႅမ်ၶေႃႈမုၼ်းမႃးၸိူင်ႉၼႆၼေႃႈ။ မႃးထႅင်ႈၶႃႈ ၵတ်ႉၵႃႈဢမ်ႇၸႂ်ႈလွႆမူၺ်ၾူႇၵျီႇ ၼေႃႈ ဝႃႈပၢႆသိုဝ်ႈလိူဝ်ပိူၼ်ႈၵူဝ်ဝႆႉထႃႈယူႇယဝ်ႉ သမ်ႉပဵၼ်မႃးတႄႉၼႆ။ ၸႂ်ႈယဝ်ႉၶႃႈ မိူဝ်ႈလဵဝ်ၼႆႉ ဢၼ်ၾူႇၵျီႇၼႆႉ ပိူၼ်ႈပၵ်းတႃပႂ်ႉတူၺ်းၶႃႈဢေႃႈ။ ပေႃးဝႃႈၾူႇၵျီႇမၼ်းတႅၵ်ႇၼႆတႄႉ မၼ်းတေဢမ်ႇၸႂ်ႈယူဝ်းယူဝ်းယဝ်ႉၶႃႈ မၼ်းတေတိူဝ်ႉၶိူၵ်ႈႁႅင်းၼႃႇဝႃႈၼႃႇ ႁႅင်းတႄႉႁႅင်းဝႃႈ ႁဵတ်းၸိူင်ႉၼႆၼေႃႈ တေၸၢင်ႈတိူဝ်ႉၶိူၵ်ႈ သၢႆၸႂ်ၵူၼ်းဝႃႈ သတ်ႉတဝႃႇဝႃႈ သင်ဝႃႈၸိူဝ်းၼႆႉ ၼမ်တႄႉၼမ်ဝႃႈႁဵတ်းၼႆဢေႃႈ။ လွႆၾႆးၼႆႉ မၼ်းၵေႃႈမီးလၢႆသႅၼ်းဝႃႈ မိူဝ်ႈၵူႈပွၵ်ႈၼႆႉ ပိူၼ်ႈၵေႃႈဢမ်ႇပေႃးလႆႈသူၼ်ၸႂ်ၼေႃႈ မၼ်းၵေႃႈဢမ်ႇပေႃးတႅၵ်ႇဝႃႈႁဝ်းႁဵတ်းၼႆၶႃႈၼႃႇ။ ၵူၺ်းၼႃႇဝႃႈ ဝၢႆးလင်လင်မႃးၼႆႉ ပိူၼ်ႈၵေႃႈတိူဝ်းသူၼ်ၸႂ်ၼမ်မႃးၶႃႈ။ လွႆၾႆးမၢင်ဢၼ်ၵေႃႈ မၼ်းမီးၸႂ်ယဝ်ႉ မိူၼ်ၸိူင်ႉၼင်ႇတီႈမိူင်းႁဝ်းၵေႃႈ တီႈတၢင်းပူပ်ႉပႃးၼႆႉ ႁၢမ်ႈႁူႉၼႃႇ ဢၼ်ၼႆႉၶႃႈဢမ်ႇလႆႈႁႃၶေႃႈမုၼ်းမၼ်းလီလီ တၢင်းၼၼ်ႉၵေႃႈ ပိူၼ်ႈဝႃႈပဵၼ်လွႆၾႆးၼႆဝႃႈ မိူဝ်ႈၵူႈပွၵ်ႈ ၵူၺ်းၵႃႈဝႃႈ မိူဝ်ႈလဵဝ်ၼႆႉ မၼ်းတႅၵ်ႇဢဝ် မၼ်းယၢင်ႇၼႆၼၼ်ႉၼႃႇၼေႃႈ မၼ်းမွတ်ႇလပ်းၵႂႃႇယဝ်ႉၸိူင်ႉၼႆ။ ယဝ်ႉၵေႃႈ မိူဝ်ႈလဵဝ်ၼႆႉ လွႆၾႆးၼႆႉ မိူၼ်ၼင်ႇ ၾီႇလိပ်ႉပိၼ်းၶဝ် ဢိၼ်ႇတူဝ်ႇၼီးသျႃးၶဝ် ၸိူဝ်းၼႆႉ ၶဝ်ၵေႃႈမီးလွႆၾႆးၼမ်မိူၼ်ၵၼ်။ ၵူၺ်းၵႃႈဝႃႈ လွႆၾႆးတၢင်းပွတ်းတွၼ်ႈ မိူၼ်ၼင်ႇ ၾီႇလိပ်ႉပိၼ်းၼႆႉ မၼ်းၵမ်းၵမ်းတႅၵ်ႇ ၵမ်းၵမ်းတႅၵ်ႇႁႄႉၼႆ ဢၼ်မၼ်းလွင်ႈတိူဝ်ႉၶိူၵ်ႈမၼ်းၵေႃႈ ဢမ်ႇပေႃးၼမ်ၵႃႈႁိုဝ် တႄႇဝႃႈ မၼ်းၵေႃႈတိူဝ်ႉၶိူၵ်ႈယူႇႁႄႉၼႆၼႃႇၼေႃႈ။ မၼ်းၵမ်းၼႆႉႁမ်ႉ မၼ်းတေမီးထႅင်ႈ မိူၼ်ၸိူင်ႉၼင်ႇဝႃႈ လွႆၾႆးတီႈဢၼ်မၼ်းၼွၼ်းလပ်းမႃးႁိုင်ၼႃႇ မၼ်းၼိမ်ယဵၼ်ၼႃႇ ဢၢၼ်ႇႁူဝ်ပၢၵ်ႇပီမၼ်းၼႆ ပေႃးဝႃႈမၼ်းတိုၼ်ႇမႃး မၼ်းမိူၼ်ၸိူင်ႉယၵ်ႉၽိုၼ်ႉတူဝ်ပိုင်ႈပၢင်ႇ ၼႆၵေႃႈ မၼ်းၵေႃႈတိူဝ်ႉၶိူၵ်ႈၼမ်ႁႅင်းၼႃႇ ၸိူင်ႉၼႆၼႃႇ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ မိူၼ်ၼင်ႇၽႅၼ်ႇလိၼ်ဝႆဢၼ်ၼၼ်ႉ ပေႃးဝႃႈမၼ်းပဵၼ်ႁိုင်ႁိုင်ႁိုင်ၼႆ ပေႃးဝႃႈမၼ်းလႆႈမႃးပဵၼ်ၼႆၵေႃႈ မၼ်းၵေႃႈႁၢဝ်ႈၵႅမ်ႈၼႃႇ ႁဵတ်းၸိူင်ႉၼႆၼေႃႈ။ မိူဝ်ႈလဵဝ်တီႈၸပၢၼ်ႇၶဝ်ၼႆႉတႄႉၵေႃႈ ပိူၼ်ႈပၵ်းတႃပႂ်ႉတူၺ်းယူႇယဝ်ႉၼႃႇ။ မႃးထႅင်ႈၶႃႈ ပီႈႁဝ်းၶႃႈ တႅမ်ႈမႃး သိုၵ်းတႆးသွင်ၸုမ်း တေၽွမ်ႉၵၼ်ၼၼ်ႉ မၼ်းဢမ်ႇမီးၼႂ်းမိူင်းၵူၼ်း။ တေလႆႈဝႃႈၸိူင်ႉႁိုဝ်ၼႆ ပေႃးဝႃႈမႃးတူၺ်း ပေႃးမႃးလၢတ်ႈလူၺ်ႈလွင်ႈၼႆႉၼႆၵေႃႈ ၶမ်ဢူၵ်းၶမ်ၸႂ်ၼႃႇၶႃႈၼႃႇ။ ႁဝ်းၵေႃႈ ဢၼ်ပေႃးဝႃႈမႃးတူၺ်းမိူဝ်ႈလဵဝ်ၼႆႉၶႃႈၼေႃႈ ၵူၼ်းမိူင်းၵေႃႈ မီးလွင်ႈတႅၵ်ႇယႅၵ်ႈၵၼ်မႃးၶႃႈၼႃႇ ပီႈၼွင်ႉၶႃႈ။ ၸွင်ႇဝႃႈၸိူင်ႉၼၼ်ၶႃႈ ၶႃႈတူၺ်းၼႂ်းသိုဝ်ႇၼႅင်သၢၼ် သိုဝ်ႇတူင်ႇၵူၼ်းဝႃႈ သင်ဝႃႈၼႆ ဢူၺ်း မၢင်ပွၵ်ႈၼႆႉ ၸႂ်သမ်ႉပေႃးၶေႃးၶူမ်လူင်းဝႆႉၶႃႈၼႃႇ။ ဢၼ်ၼႆႉလၢတ်ႈသိုဝ်ႈသိုဝ်ႈ မိူဝ်ႈၵူႈပွၵ်ႈၼႆႉ ႁဝ်းၶႃႈၵေႃႈတေႁၼ်ၶႃႈၼေႃႈ ပိူၼ်ႈမီးပၼ်ႁႃပတိၶတ်းၵၼ်ဝႃႈ သိုၵ်းဝႃႈ ၵၢၼ်မိူင်းဝႃႈၼႆၵေႃႈ ပဵၼ်တွၼ်ႈၼိုင်ႈႁႄႉၼႆၼႃႇ။ မိူဝ်ႈလဵဝ်ၼႆႉ လွင်ႈသိုဝ်ႇလွင်ႈႁၢင်ႈၵေႃႈ ႁိူဝ်ႈႁိူင်းၼေႃႈ ၽႂ်ၵေႃႈမႃးဢုပ်ႇမႃးလၢတ်ႈမႃးႁၢင်ႈလႆႈငၢႆႈ သင်သင်ႁႄႉၼႆ မၢင်ပွၵ်ႈၼႆႉ လီၶေႃးၶူမ်ၼႃႇၶႃႈၼႃႇ။ ဢၼ်သိုဝ်ႇႁိူဝ်ႈႁိူင်း ဢိၼ်ႇထႃႇၼႅတ်ႉႁိူင်းဝႃႈသင်ဝႃႈၼႆ ႁဝ်းဢဝ်မႃးၸႂ်ႉပဵၼ်ၽွၼ်းလီၼႆႉ မၼ်းလႆႈၼမ်ၼႃႇ။ ၵူၺ်းၵႃႈဝႃႈ ၵူၼ်းႁဝ်းသမ်ႉ ပေႃးဝႃႈမႃးတူၺ်းၼေႃႈ ဢၼ်ၼၼ်ႉ ဢၼ်တီႈၶႃႈႁၼ်ၶႃႈၵႂႃႇၼႃႇ ပီႈၼွင်ႉၶႃႈႁၼ်ၸိူင်ႉႁိုဝ်တႄႉ ဢမ်ႇႁူႉ။ ဢလူဝ်း ဢၼ်ၽိတ်းၵၼ်ၼႆႉ ဢၵျွင်းၼမ်မႃးၼႃႇၶႃႈၼေႃႈ ၵမ်းထဵင်ၵၼ် လွင်ႈမၢင်ပွၵ်ႈပွၵ်ႈၼႆႉ မၼ်းဢမ်ႇၸႂ်ႈလွင်ႈၸႂ်ႈလဝ်ႈ ၸႂ်ႈလွင်ႈၸႂ်ႈလႅင်းႁၢင်ႈဢီႈႁၢင်ႈၶႃႈၼႃႇ။ ၵေႃႈဝႃႈႁင်းၵၼ် ရႃႇမူင်ႇရႃႇမႃႉ ပေႃးဝႃႈႁၼ်ပိူၼ်ႈတႅမ်ႈၸိူင်ႉၼႆ ဢမ်ႇထုၵ်ႇၸႂ်ၸဝ်ႈၵဝ်ႇၵေႃႈ ဢမ်ႇမီး ဢမ်ႇပေႃးတူၺ်းႁဵတ်ႇၽူၼ်ႁင်း ၵႂႃႇတႅမ်ႈဝႃႈ ထႅင်ႈၵေႃႉၵေႃႈမႃးတႅမ်ႈဝႃႈၸွမ်း ၵမ်းၼႆႉၵေႃႈ ၵႂႃႇဝၢင်းၵေႃႉၼၼ်ႉၼႃႇ ဢူၺ်း ပဵၼ်တႃႇမူင်ႇတႃႇမႃႉ သုတ်းသုတ်းသၢၵ်ႇမူတ်းၼႆ မၼ်းၵေႃႈႁဵတ်းႁႂ်ႈလွင်ႈဢွမ်ႇလွမ်ၽွမ်ႉၵၼ်ၼႆႉ မၼ်းယၢၼ်ၵႂႃႇတိၵ်းတိၵ်းၶႃႈၼႆ။ ဢၼ်ၼႆႉပဵၼ်လွင်ႈတီႈလီၶေႃးၶူမ်ၼႃႇၼႃႇ ပီႈၼွင်ႉၶႃႈ ၸွင်ႇဝႃႈၸိူင်ႉၼၼ်ၶႃႈႁႃႉ။ ပေႃးယဝ်ႉၵေႃႈ မၢင်ၵေႃႉၵေႃႈ သမ်ႉမီးပၼ်ႁႃလွင်ႈႁၵ်ႉလွင်ႈပႅင်း ဢလူဝ်း ၽူဝ်ၵႂႃႇမီးမေးၼွႆႉမေးၼၢင်း ၵႂႃႇလဵၼ်ႈၵေႃႉၼၼ်ႉ ၵႂႃႇလဵၼ်ႈဢေးၼၼ်ႉဝႃႈ ၵမ်းၼႆႉ ဢေးၼၼ်ႉ ၵႂႃႇလဵၼ်ႈၽူဝ်ၸၢႆးၵေႃႉၼၼ်ႉၵေႃႉၼႆႉဝႃႈၼႆ သုၵ်ႉသၵ်ႉသုၼ်ႇသိၼ်ႇသၢၼ်ၵႂႃႇၸိုင်မူတ်းၼႆၶႃႈၼေႃႈ။ ဢလူဝ်း ၶႃႈလႆႈႁၼ်ယဝ်ႉၵေႃႈ ပဵၼ်ၸႂ်ဢမ်ႇလီၶႃႈၼႃႇ။ မႃးထႅင်ႈၶႃႈ မႂ်ႇသုင်ၶႃႈ ႁပ်ႉထွမ်ႇပၼ်ႁႅင်းယူႇတႃႇသေႇၶႃႈၼႆၼေႃႈ။ ပေႃးယဝ်ႉၵေႃႈ မိူဝ်ႈလဵဝ်ၼႆႉ ဢၼ်ၼႆႉတႄႉၵေႃႈ ၶႃႈယွၼ်းမွၵ်ႇလၢတ်ႈၼႄပၼ်ၽူႈပၼ်ႁႅင်းၶႃႈၼေႃႈ။ ဢၼ်လီမႆႈၸႂ်ထႅင်ႈၶႃႈၼႃႇ ၵၢၼ်တီႈႁဝ်းၶႃႈမႃးလၢတ်ႈလွင်ႈသိုဝ်ႇလွင်ႈႁၢင်ႈၼႆႉ ပေႃးထၢမ်ဝႃႈမၼ်းငၢႆႈႁႃႉ မၼ်းဢမ်ႇငၢႆႈၶႃႈၼႃႇ။ ပေႃးဝႃႈမၼ်း တေလႆႈဝႃႈၸိူင်ႉႁိုဝ် လၢတ်ႈၽိတ်းလၢတ်ႈပိူင်ႈၵႂႃႇ ပေႃးၵႂႃႇလိင်ႉၵႂႃႇၵွင်ႉတွင်း ပၼ်ႁႃပတိၶၢတ်ႈ လွင်ႈၶိူဝ်းၵူၼ်းဝႃႈ လွင်ႈႁၢင်ႈဝႃႈ လွင်ႈဝတ်းလွင်ႈဝႆႉ ၵူႈသမ်ႇသႅၼ်းပိူင် ၶႅၼ်းသုၵ်ႉသၵ်ႉထႅင်ႈၶႃႈၼႃႇ။ မိူဝ်ႈၵႆႈၼႆႉ ၶႃႈတူၺ်းၶႃႈၼေႃႈ မၼ်းမီးၼၢင်းၵေႃႉၼိုင်ႈ မၼ်းႁဵတ်းၵၢၼ်ၶၢႆတၢင်းၵိၼ်ဝႃႈ သင်ဝႃႈ ႁဵတ်းၸိူင်ႉၼႆၼႆႉ ယဝ်ႉၵေႃႈ မၼ်းၼၢင်းၵေႃႈ ႁမ်ႉမႃးဢွၵ်ႇမႃးလၢတ်ႈ ဢေႃႈ မႂ်ႇသုင် မိူဝ်ႈလဵဝ်ႁဝ်းၶၢႆၶွင်ယူႇတီႈၼႆႈတီႈၼႆႈ သင်ၸိူင်ႉၼႆၼေႃႈ။ ၵမ်းၼႆႉ ပိူၼ်ႈၵေႃႈဝႃႈ သူမီးသုၼ်ႇလႆႈႁႃႉ သူႁဵတ်းသင်ၸိူင်ႉၼႆလႆႈၼႆၼေႃႈ။ မၼ်းၵေႃႈဝႃႈ မီးသုၼ်ႇ သင်ၸိူင်ႉၼႆၼေႃႈ ပေႃးဢမ်ႇယုမ်ႇၵေႃႈ မႃးတူၺ်းလႄႈ သင်ၸိူင်ႉၼႆၼႆ ပိူၼ်ႈၵေႃႈ တေသူင်ႇၸဝ်ႈၼႃႈတီႈ ၵႂႃႇထတ်းၵႂႃႇတူၺ်းၼႃႇ မႃးလႄႈ ဢမ်ႇၵူဝ်လူး သင်ၸိူင်ႉၼႆ ႁမ်ႉၵႂႃႇလၢတ်ႈၶႅင်ႇ ပိူၼ်ႈႁွင်ႉဝႃႈၸိူင်ႉႁိုဝ် ၵႂႃႇလၢတ်ႈတႃႉပိူၼ်ႈ ႁဵတ်းၸိူင်ႉၼႆၼေႃႈ။ ဢလူဝ်း သုၵ်ႉသွၵ်ႈသူင်ႇႁဵတ်းသၼ်ႇၵႂႃႇၸိုင်မူတ်းၼႆၼေႃႈ။ မၢင်ပွၵ်ႈမၢင်လႂ်ၼႆႉ ဢၼ်တီႈႁဝ်းဢမ်ႇတၵ်ႉသဵင် မၢင်မဵဝ်းမဵဝ်း ႁဝ်းဢမ်ႇဢွၵ်ႇမႃးလၢတ်ႈၼႆၵေႃႈ လီယူႇမိူၼ်ၵၼ် ႁဵတ်းၼႆၼႃႇ။ ယဝ်ႉၵေႃႈ ထႅင်ႈဢၼ်ၼိုင်ႈ ဢၼ်ၵဵဝ်ႇၵပ်းလူၺ်ႈလွင်ႈၼႂ်းတူင်ႇဝူင်းမိူဝ်ႈလဵဝ်ၼႆႉၶႃႈၼႃႇ ဢၼ်ပိူၼ်ႈပၵ်းတႃပႂ်ႉတူၺ်းထႅင်ႈ မိူၼ်ၸိူင်ႉမၢင်ၵေႃႉၼႆႉၵေႃႈ တေၸိူၵ်ႈဢွၵ်ႇမႃးလၢတ်ႈၶႃႈၼေႃႈ လွင်ႈၼႃႈၵၢၼ်တၢင်းငၢၼ်းတူဝ်ၸဝ်ႈၵဝ်ႇ လွင်ႈဢွင်ႇမၢၼ်တူဝ်ၸဝ်ႈၵဝ်ႇ ဝႃႈၸဝ်ႈၵဝ်ႇၼႆႉ လႆႈငိုၼ်းၵႃႈၼၼ်ႉၵႃႈၼႆႉ ဝႃႈသင်ဝႃႈ ႁဵတ်းၼႆၼႆႉ ဢၼ်ၼႆႉတႄႉ တၢင်းႁၼ်ထိုင်သုၼ်ႇတူဝ်တႄႉ မၼ်းၵေႃႈပဵၼ်လွင်ႈတီႈလီ ယဝ်ႉၵေႃႈ ယိၼ်းၸူမ်းၸွမ်း တီႈသူၸဝ်ႈၵတ်ႉၶႅၼ်ႇ ယဝ်ႉၵေႃႈ ၶိူင်ႈပွင်ႁဵတ်းသၢင်ႈလႆႈ ႁဵတ်းၼႆၼႃႇ။ ၵူၺ်းၵႃႈဝႃႈ ပေႃးဝႃႈဢဝ်သၢႆတႃၵူၼ်းတၢင်ႇတီႈတၢင်ႇတၢင်း ၵူၼ်းတင်းၼမ်ဝႃႈ ပေႃးဝႃႈၼႆၸိုင် ပိူၼ်ႈၵေႃႈတေမီးၶေႃႈၵႂၢမ်းထၢမ်ၼေႃႈ ဝႃႈ သူႁိုဝ်တေလႆႈငိုၼ်းမႃး သူႁဵတ်းၼၼ်ႉ ၸွင်ႇမၼ်းမီးသုၼ်ႇႁႃႉ သင်ႁႃႉ ႁဵတ်းၼႆ။ ဢၼ်ၼႆႉၵေႃႈ မၼ်းပဵၼ်လွင်ႈႁႅင်းဢီးဢၼ်ၼိုင်ႈၶႃႈၼေႃႈ တီႈႁဵတ်းႁႂ်ႈပိူၼ်ႈတိူဝ်းၶဵင်ႈၶႅင်ၵူတ်ႇထတ်းမႃးၶႃႈၼႃႇ။ မိူဝ်ႈလဵဝ် ၸွမ်းသႅင်ႇၸွမ်းလၢၼ်ႉၸွမ်းႁၢင်ႈၼႆႉ ပိူၼ်ႈၵေႃႈထတ်းႁႅင်းၼႃႇယဝ်ႉ ႁဵတ်းၸိူင်ႉၼႆၼႃႇ။ ၵွပ်ႈပိူဝ်ႈၼၼ်ၼေႃႈ ဝႃႈမၢင်မဵဝ်း မၢင်မဵဝ်းၼႆႉ ဢၼ်တီႈႁဝ်းဢွၵ်ႇမႃးလၢတ်ႈ မႃးၶျူဝ်းၼေႃႈ မၼ်းၼႄၼႃႇၼႆၵေႃႈ မၼ်းႁဵတ်းႁႂ်ႈၵၢႆႇတႃပိူၼ်ႈၼၼ်ႉၶႃႈၼႃႇၼေႃႈ။ ဢၼ်တီႈလၢတ်ႈၸိူင်ႉၼႆတႄႉၵေႃႈ မႆႈၸႂ်ထိုင်ၵၼ် ယဝ်ႉၵေႃႈ သျႄးၼႄၵၼ်ၵေႃႈ ႁၼ်ၵေႃႈ ႁဝ်းၵေႃႈဢမ်ႇႁူႉၼေႃႈဝႃႈ ပိူၼ်ႈမီးယိူင်းဢၢၼ်းဢီႈသင်ၼေႃႈ။ ၵူၺ်းၼႃႇဝႃႈ ၼႄႉၼွၼ်းၶႃႈၼေႃႈ ပိူၼ်ႈၵေႃႈမီးယိူင်းဢၢၼ်းၶွင်ပိူၼ်ႈၼၼ်ႉလႄႈ တီႈဢၼ်ပိူၼ်ႈမႃးၼႄ မႃးၶျူဝ်း မႃးသင်ၸိူင်ႉၼႆၼႆႉ ၵေႃႈမၢင်ၵေႃႉၼႆႉသမ်ႉ တေယူႇ ၸွင်ႇၶဝ်ႁူႉၵေႃႈဢမ်ႇႁူႉၶႃႈၼေႃႈ ဝႃႈပိူၼ်ႈပၵ်းတႃပႂ်ႉတူၺ်းယူႇၼႃႇ ဝႃႈသင်ဝႃႈၸိူင်ႉၼႆ ႁဵတ်းၼႆၼႃႇ။ ဢၼ်တီႈၶႂ်ႈလၢတ်ႈတႄႉၵေႃႈ မၢင်ၵေႃႉၵေႃႈဝႃႈ ပဵၼ်ၵူၼ်းၼုမ်ႇၵူၼ်းၵမ် ၵူၼ်းၵတ်ႉၵူၼ်းၶႅၼ်ႇ ပိူၼ်ႈမီးတၢင်းၶတ်းၸႂ် မၼ်းၵေႃႈပဵၼ်လွင်ႈလီၸႂ်ၶႃႈ မၼ်းပဵၼ်လွင်ႈလီတၢင်းၶတ်းၸႂ်။ ၵူၺ်းၵႃႈဝႃႈ ယႃႇပေလိုမ်းၼၼ်ႉၼႃႇၼေႃႈ ဝႃႈႁဝ်းၼႆႉ ဢမ်ႇၸႂ်ႈဝၢၼ်ႈမိူင်းႁဝ်း ႁဵတ်းၸိူင်ႉၼႆဢႃႈ ႁဝ်းမီးသုၼ်ႇႁႃႉ ဢမ်ႇမီးသုၼ်ႇႁႃႉလႄႈ ၸိူင်ႉၼႆၵေႃႈ ယႃႇလိုမ်းဝူၼ်ႉပႃး ႁဵတ်းၼႆၼႃႇၼေႃႈ။ မႃးထႅင်ႈၶႃႈ ႁပ်ႉထွမ်ႇပၼ်ႁႅင်းယူႇၶႃႈ။ ဢေႃႈၶႃႈ ယိၼ်းလီယိၼ်းၸူမ်းၶႃႈ။ မႃးထႅင်ႈၶႃႈၼေႃႈ ၼၼ်ႉ ပီႈႁဝ်းတႅမ်ႈမႃးၼၼ်ႉၵႃႈ ၵွပ်ႈပိူဝ်ႈဝႃႈ ၽၢႆႇၽူႈၸၢႆးၵေႃႈ ယွၼ်းငိုၼ်းတၢင်းပိူၼ်ႈလႄႈ ၼၼ်ႉၼႃႇ ပေႃးဝႃႈႁဝ်းၶႃႈမႃးတူၺ်းၾိင်ႈဝႃႈ ႁဝ်းဝႃႈၸိူင်ႉၼႆၵေႃႈ မိူင်းၼိုင်ႈလႄႈမိူင်းၼိုင်ႈၵေႃႈ မိူၼ်ၵၼ်ၶႃႈၼႃႇ။ မၢင်မိူင်းၼႆႉ ၼၢင်းယိင်းလႆႈပၼ်ငိုၼ်းၽၢၵ်ႇ ငိုၼ်းတၢင်ႇၽိူၼ်ႇတီႈၽူႈၸၢႆး ႁဵတ်းၸိူင်ႉၼႆၼေႃႈ။ မႃးထႅင်ႈၶႃႈ ပေႃးၼၼ် သင်ႁဝ်းသမ်ႉလမ်မိူၼ်ထၢၼ်ႇ မီးသၢဝ်ၶၢဝ်မိူၼ်မူၺ်ၼႆလူး ၸွင်ႇတေၽွမ်ႉ ဢမ်ႇဝႃႈလႆႈၶႃႈၼႃႇ။ တၢင်းႁၵ်ႉၼႆႉ မၼ်းဢမ်ႇၸႅၵ်ႇၽႄၼေႃႈ။ မၢင်ပွၵ်ႈမၢင်လႂ် ၵူၼ်းႁဝ်းပေႃးႁၵ်ႉၵၼ်လႄႈ မီးၼမ်ႉယၢတ်ႇတီႈၵၼ် ႁဵတ်းၼႆၶႃႈၼႃႇ။ မႃးထႅင်ႈၶႃႈ ၼမ်ႉလၼ်ႈတႄႉၵေႃႈ မီးၸၢင်ႉၽိူၵ်ႇဢေႃႈ။ ဢေႃႈ ၸႂ်ႈၶႃႈ ၶူဝ်း သတ်းပႃႇ ဝႃႈသင်ဝႃႈၸိူင်ႉၼႆၼေႃႈ။ မႃးထႅင်ႈၶႃႈ သဵင်ပီႈၶၢတ်ႇဝႆႉ ဢူဝ်ႈ ၸႂ်ႈႁႃႉ။ မၢင်ပွၵ်ႈမၢင်လႂ်ၼႆႉ မၼ်းၵေႃႈပဵၼ်ႁႅင်းၼႃႇ။ မၢင်ပွၵ်ႈၼႆႉ ၶႃႈၵေႃႈထတ်းတႃႇသေႇၶႃႈၼႃႇ သဵင်ၶႃႈၼႆႉ ၵေႃႈၼႃႇ မၢင်ပွၵ်ႈၼႆႉ ၶလိပ်ႉၼႃႇ ႁဵမ်တၼ်းထတ်းၼႆၵေႃႈ လိူၵ်ႈလိူၵ်ႈသမ်ႉပဵၼ်ႁႅင်းၼႆ မၢင်ပွၵ်ႈၼႆႉ 2-3 ဝၼ်းၼႆႉ ၶၢဝ်ႇၶႃႈၼႆႉၵေႃႈ မႃးဢမ်ႇပေႃးမႅၼ်ႈၶၢဝ်းယၢမ်း ဢၼ်ၼႆႉၵေႃႈ ယွၼ်းၼွမ်းဢိတ်းၼိုင်ႈ ၵွပ်ႈပိူဝ်ႈဝႃႈ ၶႃႈမီးလွင်ႈၵႂႃႇတၢင်းၼွၵ်ႈဢိတ်းၼိုင်ႈ ၸိူင်ႉၼႆၶႃႈဢေႃႈ။ မႃးထႅင်ႈၶႃႈၼေႃႈ ပီႈႁဝ်းတႅမ်ႈမႃး ဢၼ်ၶူဝ်းတူႉ ယႃႈယႃတူႉ ၸိူင်ႉၼႆ လိူင်ႈၼိုင်ႈၼေႃႈ။ ၸႂ်ႈ မိူဝ်ႈၼႆႉၼႆႉ ပဵၼ်ၶၢဝ်ႇလမ်ႇလွင်ႈ ယဝ်ႉၵေႃႈ လွင်ႈယႂ်ႇၶႃႈၼႃႇ ပီႈၼွင်ႉၶႃႈ။ မိူဝ်ႈဢၼ်တႄႉမၼ်း ၶႅပ်းႁၢင်ႈမၼ်း မီးၼမ်လိူဝ်ၼႆႉၶႃႈၼႆႉ ဢၼ်ၶဝ်ထတ်းႁၼ် ဢၼ်တူႉဢၼ်ပွမ်မၼ်းၼႆႉၶႃႈၼႃႇ မိူၼ်ၸိူင်ႉၼင်ႇ ထုင်ယၢင်ဢၼႃးမႆးဢႃႉ ပီႈၼွင်ႉၶဝ် ဝူၼ်ႉတူၺ်းၶႃႈလူး ဢၼ်ပဵၼ်မိၵ်ႈမၢႆၼၼ်ႉၶႃႈၼႃႇ မၼ်းပဵၼ်မိၵ်ႈမၢႆၸိုဝ်ႈယႂ်ႇလိုဝ်းလင်ၼၼ်ႉ ၸႂ်ႈႁႃႉ။ ၶဝ်သမ်ႉဢဝ်မႃးႁဵတ်းပဵၼ် ဢၼ်တူႉဢၼ်ပွမ်မၼ်းပႅတ်ႈၶႃႈၼေႃႈ မိူၼ်ၸိူင်ႉၼင်ႇ ၶေႃႇလႃႇၵဵၼ်ႇၼေႃႈ ၵိၼ်ဢဝ်ၽိဝ်ၼိူဝ်ႉၽိဝ်ၼင် ႁၢင်ႈလီဝႃႈ ဝီႇတႃႇမိၼ်ႇဝႃႈ ဢၼ်တၢၼ်ႇၼႃႈဝႃႈ ပေႃးယဝ်ႉၵေႃႈ ဢၼ်တၢၼ်ႇၼႃႈ ဢၼ်ၼၼ်ႉၼၼ်ႉ ၸိုဝ်ႈသဵင်ယႂ်ႇၼၼ်ႉ မၼ်းပဵၼ်မိၵ်ႈမၢႆ လုၵ်ႉမႃးတီႈမိူင်းၵျႃႇပၢၼ်ႇဝႃႈ ဢမေႇရိၵႃႇဝႃႈ ၸိူင်ႉၼႆၼၼ်ႉၼႃႇ ဢၼ်တူဝ်ယၢင်ႇမၼ်းၶႃႈၼႃႇ ဢၼ်ပဵၼ်လွတ်ႇ ယူႇသရိၼ်ႇၼႆႉၶႃႈ ၸိုဝ်ႈမၼ်းၼၼ်ႉၶႃႈၼႃႇ ၼိုင်ႈလွတ်ႇၼႆႉ ပေႃးၶႃႈတွင်ႉၽိတ်း မၼ်းၵေႃႈတေမွၵ်ႈ 500 600 ပဵၼ်ႁဵင် ၸိူင်ႉၼႆလႄႈၼေႃႈ မၼ်းထိုင်ၶႃႈၼႃႇ မၼ်းပဵၼ်ဢၼ်ၵႃႈယႂ်ႇၶၼ်လူင်မၼ်းၼႃႇ ယဝ်ႉၵေႃႈ လႆႈငိၼ်းတီႈၼႂ်းၶွမ်းမႅၼ်ႉၶႃႈၼေႃႈ ပိူၼ်ႈဝႃႈ ၶူဝ်းၶွင်ဢၼ်တူၼ်ႈပဝ်ႇ မၼ်းၼမ်ႁႅင်းၼႃႇ ပေႃးယဝ်ႉၵေႃႈ မိူဝ်ႈၵႃႈၵွၼ်ႇပူၼ်ႉမႃးၼႆႉ ပိူၼ်ႈထတ်းၺႃးၼႃႇ ၵမ်းၼႆႉ ပိူၼ်ႈမႃးထတ်းၺႃးႁႂ်ႈၼႆ ဢၼ်ၼၼ်ႉၼႆႉ လီမႆႈၸႂ်တႄႉ ပဵၼ်လွင်ႈယႂ်ႇၼႃႇၶႃႈၼႃႇ ပီႈၼွင်ႉၶႃႈ။ ပီႈၼွင်ႉၶႃႈ ဝူၼ်ႉတူၺ်းလူး သင်ၸိူဝ်ႉၼင်ႇဝႃႈ ပီႈၼွင်ႉၶႃႈ သိုဝ်ႉမႅၼ်ႈၺႃး ထုင်ယၢင်ဢၼ်တူႉဢၼ်ပွမ်မၼ်းမႃးၸႂ်ႉ ပေႃးဝႃႈၼႆၸိုင် မၼ်းတေဢမ်ႇသၢင်ႇထုၵ်ႇၶႃႈၼႃႇ ၸၢင်ႈတိတ်းၸပ်းၸိူဝ်ႉမႅင်း လူၺ်ႈတီႈၸဝ်ႈၵဝ်ႇဢမ်ႇႁူႉတူဝ်ၶႃႈၼေႃႈ။ မိူၼ်ၼင်ႇ ၵူၼ်းတီႈဢၼ်ပိူၼ်ႈၵႂႃႇၸႂ်ႉ ၵႂႃႇယူႇၸွမ်းၵူၼ်းတၢင်ႇၵေႃႉတၢင်ႇၵူၼ်းဢႃႉ ပိူၼ်ႈၼၼ်ႉမီးဢဵတ်ႇမီးဢၢတ်ႇႁႂ်ႈၼႆ ဢူဝ်ႈ လီၵူဝ်ၼႃႇ။ ၶႃႈတူၺ်းၶၢဝ်ႇၼႆႉ ၶႃႈၵေႃႈတူၵ်းၸႂ် ဢူဝ်ႈ ၼၼ်ႉၼႃႇၼေႃႈ ဢၼ်ၼႆႉလီလႆႈၾၢင်ႉတႄႉ။ ပေႃးယဝ်ႉၵေႃႈ ႁၼ်မီးပႃး မိူၼ်ၸိူင်ႉၼမ်ႉယႃႈယွတ်ႇတႃႁႃႉ ယႃႈယႃႁၢင်ႈႁႃႉ ဢၼ်ၵိၼ်ၶဝ်ႈၵႂႃႇၼႂ်းတွင်ႉၼႆႉ ဢလူဝ်ႇ ဢမ်ႇၶႂ်ႈဝူၼ်ႉၼႆဢိတ်းယဝ်ႉၶႃႈၼႃႇ။ မၼ်းတေတိူဝ်ႉၶိုၵ်ႉပႃးယူႇလီၵႃႈႁိုဝ်ၼႆ။ ၵမ်းၼႆႉ ပေႃးဝႃႈႁဝ်းဢဝ်သၢႆတႃႁဝ်းၶႃႈ ယူႇယူႇတူၺ်းၼႆ ႁဝ်းတူၺ်းဢမ်ႇႁူႉ တူၺ်းဢမ်ႇႁူႉလႄႈ ၵွပ်ႈပိူဝ်ႈဝႃႈ မၼ်းမိူၼ်ဢၼ်တႄႉမၼ်းလီလီ ၶဝ်ႁဵတ်းၼႆ မိၵ်ႈမၢႆမၼ်းၵႂႃႇယိူင်ႈမိၵ်ႈမၢႆၶွင်ပိူၼ်ႈၼၼ်ႉၼႃႇ တၢင်းၼႂ်းမၼ်းတႄႉၵေႃႈ ဢမ်ႇၸႂ်ႈၼၼ်ႉၶႃႈၼႃႇ ပီႈၼွင်ႉၶႃႈ။ ၵမ်းၼႆႉ ဢၼ်တႃႇတေလွတ်ႈၶႃႈၼေႃႈ ႁဝ်းသမ်ႉတေလႆႈႁဵတ်းႁိုဝ်ၼႆ ပေႃးပဵၼ်လႆႈၶႃႈၼႃႇ ၶႃႈတႄႉၶႂ်ႈၼႄႉၼမ်းဝႃႈ ၵႂႃႇသိုဝ်ႉတီႈလၢၼ်ႉမၼ်းၵူၺ်း မိူၼ်ၸိူင်ႉၼင်ႇတီႈၼႂ်းလၢၼ်ႉယႃလၢၼ်ႉႁၢင်ႈႁႄႉၼႆႉၼႃႇ ပီႈၼွင်ႉႁဝ်း ပီႈၼွင်ႉ ပေႃးဝႃႈမႃးတူၺ်းၼႂ်းတူင်ႇဝူင်းပီႈၼွင်ႉႁဝ်းၶႃႈ ၶႅၼ်းလူဝ်ႇလႆႈသတိၶႃႈ။ ဢၼ်ၼႆႉၶႃႈ ၶႂ်ႈယွၼ်းမႆႈၸႂ်ထိုင်ၶႃႈၼႃႇ။ ၵွပ်ႈပိူဝ်ႈသင်ၼႆ ပိူၼ်ႈသူင်ႇၶၢႆ သူင်ႇၶၢႆ သူင်ႇၶၢႆႁႄႉၼႆႉ ႁဵဝ်ႈၵေႃႈ ပီႈၼွင်ႉၶဝ် ပေႃးၼႂ်းလွတ်ႇတူဝ်ယၢင်ႇပိူင်တႅၵ်ႈမၼ်းၼႆႉ ဢၼ်တႃႇၼႃႈၶႃႈၼေႃႈ ၼိုင်ႈလွတ်ႇၼႆႉ 1000 ႁႄႉၼႆႉ ဢမ်ႇၸႂ်ႈဢႃႈ။ ဢၼ်ပိူၼ်ႈၶၢႆၸွမ်းသႅင်ႇၸွမ်းႁၢၼ်ႉတၢင်းၼွၵ်ႈ ဢၼ်တႄႉမၼ်းၼႆႉ ပိူၼ်ႈၶၢႆ 1000 ၼႆလႄႈၼေႃႈ ႁဝ်းဝႃႈၼေႃႈ။ ၵမ်းၼႆႉ ပီႈၼွင်ႉၶႃႈ သင်ႇသိုဝ်ႉၼႆလႄႈ ႁဝ်းသင်ႇသူသိုဝ်ႉၼႃႇ သင်သိင်ၼႆ တၢင်းၼွၵ်ႈၼႆႉ ပိူၼ်ႈၶၢႆၼိုင်ႈႁေ ဢဝ်ၼမ်ႉမႅၼ်းႁေ လွႆးၵေႃႈလႅဝ်ၼေႃႈ ၵႃႈသိုဝ်ႉလႄႈၵႃႈသူင်ႇပၼ်ႁေၼႆၵေႃႈ ပဵၼ် 1,100 ႁေၼႆၼႆႉ။ ၵႄႈပေႃးပိူၼ်ႈၵႂႃႇသိုဝ်ႉ ဢၼ်တူႉဢၼ်ပွမ်မၼ်းၼႆႉ ႁဝ်းဝႃႈၶၼ်မၼ်းၼႆႉ 100 200 ၼႆ ပေႃးၶၢႆလႆႈၼိုင်ႈလွတ်ႇၵေႃႈ ၼမ်ႉမႅတ်ႈမၼ်းလႄႈၶႃႈၼႆႉ 700-800 ဢႃႈ။ ဢၼ်ၼႆႉ ႁဝ်းယုၵ်ႉတူဝ်ယၢင်ႇပိူင်တႅၵ်ႈမၼ်းၶႃႈၵႂႃႇ။ ၵွပ်ႈၼၼ်လႄႈ ပီႈၼွင်ႉၶႃႈ ၾၢင်ႉတူၺ်းၶႃႈလႄႈ ပေႃးဝႃႈလႆႈၸိူင်ႉၼႆၼႆ ၼိုင်ႈဝၼ်းၼႆႉ ၶၢႆလႆႈသွင်သၢမ်ဢၼ်ၵေႃႈ ၼမ်ႉမႅၼ်းၵေႃႈ ၼမ်ၼႃႇၶႃႈၼႃႇ။ ၼၼ်ႉၼႃႇ ပီႈၼွင်ႉၶႃႈ လူဝ်ႇလႆႈႁူႉၶိုတ်းတၼ်းပိူၼ်ႈၼေႃႈ မႃးမႄႈပဵဝ်ႇၶဝ်ၵေႃႈ ဢမ်ႇၶႂ်ႈလၢတ်ႈၼမ်ၶႃႈၼႃႇ။ လီဢီးလူၶႃႈၼေႃႈ။ လွင်ႈမၢင်မိူင်းမိူင်းၼႆႉ ၶူဝ်းၶွင်ၼႆႉ တႃႇမၼ်းတေၶဝ်ႈမိူင်းၼႆႉ လူင်ပွင်ၸိုင်ႈပိူၼ်ႈထတ်းလီၼႃႇ မၼ်းၸၢင်ႈၶဝ်ႈမႃး မိူၼ်ၸိူင်ႉၼင်ႇတီႈမိူင်းဢမေႇရိၵႃႇၼႆႉ ၶူဝ်းၶွင်ၸႂ်ႉတိုဝ်း ၶွင်ၵိၼ်ယမ်ႉၸိူဝ်းၼႆႉ ဢၼ်တူႉဢၼ်ပွမ်မၼ်းဢမ်ႇၸၢင်ႈၶဝ်ႈၶႃႈၼႃႇ။ လူင်ပွင်ၸိုင်ႈပိူၼ်ႈထတ်းလီၼႃႇ ၸဝ်ႈၼႃႈတီႈပိူၼ်ႈသင်သင်ၼႆႉ ၵေႃႈပေႃးမႃးတူၺ်းမိူင်းႁဝ်းၼႆႉ ၵေႃႈႁူႉၵၼ်ယူႇၼၼ်ႉလႄႈ မိူၼ်ၸိူင်ႉၼင်ႇ ဢၼ်ပီႈၼွင်ႉၶႃႈ သိုဝ်ႉၶူဝ်းၶွင်တီႈၵေႃႉၼၼ်ႉၵေႃႉၼၼ်ႉ ၼႆ ဢမ်ႇလီၵႃႈဝႆႉတႄႉ ၸဝ်ႈၵေႃႈသိုဝ်ႉၺႃးဢၼ်တူႉဢၼ်ပွမ်ၼႆၼေႃႈ။ တေၵႂႃႇဢဝ်လိူင်ႈ တေၵႂႃႇဢဝ်လိူင်ႈလႆႈၸိူင်ႉႁိုဝ် ၵွပ်ႈပိူဝ်ႈၸိူင်ႉၼႆႁေပႃး ၸိူင်ႉၼႆပႃးႁေၼႆ ပိူၼ်ႈၵေႃႈဢမ်ႇပေႃးလႆႈမႆႈၸႂ်ဝႃႈ ၶၢႆပၼ်ၵူၼ်းပီႈၼွင်ႉၸိူင်ႉၼႆၸိူင်ႉၼႆ ၶဝ်ဢမ်ႇၸၢင်ႈမႃးဢဝ်လိူင်ႈႁဝ်းသင်သင်ႁေၼႆ ၵွပ်ႈပိူဝ်ႈၼၼ်ၼေႃႈ ပီႈၼွင်ႉၵႆႉၽေး လူဝ်ႇလႆႈႁႄႉၵင်ႈဝႆႉၵွၼ်ႇ။ မႃးထႅင်ႈၶႃႈ လူဝ်ႇလႆႈသတိၼမ်ၼမ်ယဝ်ႉၶႃႈၼေႃႈ။ ဢၼ်တူႉဢၼ်ပွမ်ၵေႃႈ လိူင်ႇၼမ်ၼႃႇ ၸႂ်ႈယဝ်ႉဝႃႈ။ လူဝ်ႇလႆႈသတိၼမ်လႄႈၶႃႈ ႁၼ်ၶၢဝ်ႇၼႆႉ ၶႃႈၵေႃႈတူၵ်းၸႂ်ၶႃႈၼႃႇ။ ၸဝ်ႈၼႃႈတီႈၶဝ်ၵေႃႈ တေလႆႈဝႃႈ ၶႅၼ်ႇတႄႉၼႃႇ။ မိူဝ်ႈလဵဝ်ၼႆႉ မၼ်းတေမီးၸဝ်ႈၼႃႈတီႈ CIB ၼႆႉၶႃႈၼႃႇ ပိူၼ်ႈလူင်းပိုၼ်ႉတီႈထတ်းတိၵ်းတိၵ်းၼၼ်ႉၼႃႇ။ ယဝ်ႉၵေႃႈ မိူဝ်ႈၵႆႈၼႆႉၶႃႈၼေႃႈ ၶႃႈၵေႃႈလႆႈဢုပ်ႇၸွမ်း ဢၼ်ပဵၼ်ၽူႈႁူႉၶဝ် ၵဵဝ်ႇၵပ်းလူၺ်ႈလွင်ႈၼႆႉဝႃႈ ၶဝ်လၢတ်ႈဝႃႈ ပိုၼ်ႉတီႈတီႈၼိုင်ႈၼၼ်ႉၼေႃႈ မၼ်းတေပဵၼ်ၶွမ်ႇပၼီႇ ၶူင်းၵၢၼ်ႁူင်းငၢၼ်းၵမ်းလဵဝ်ဝႃႈ တီႈပိူၼ်ႈႁပ်ႉႁဵတ်းၵုၼ်ႇၵႃႉတၢင်းၶၢႆၼႆႉၶႃႈၼႃႇ။ ပေႃးမိူၼ်ၸိူင်ႉဝႃႈ ၵူၼ်းၵေႃႉၼႆႉ ၶႂ်ႈႁဵတ်းၵုၼ်ႇၵႃႉတၢင်းၶၢႆမဵဝ်းႁိုဝ် ႁႂ်ႈမိၵ်ႈမၢႆမိူၼ်ၼႆၼႃႇၼႆ ပိူၼ်ႈၵေႃႈႁဵတ်းပၼ်ၵမ်းလဵဝ် ငၢႆႈၼႃႇဝႃႈၼႃႇ။ ၵႃႈၶၼ်မၼ်းၵေႃႈထုၵ်ႇထုၵ်ႇၼႃႇၼေႃႈ။ တူဝ်ယၢင်ႇပိူင်တႅၵ်ႈမၼ်းၼႆႉ ဢၼ်တႃႇၼႃႈ မဵဝ်းၼႆ တၢင်းၼွၵ်ႈမၼ်းၼႆႉ ပိူၼ်ႈၶၢႆၼိုင်ႈလွတ်ႇ 1,000 ပေႃးဝႃႈၵႂႃႇၸၢင်ႈၶဝ်ႁဵတ်းဢၼ်တူႉဢၼ်ပွမ်မၼ်း ၼိုင်ႈလွတ်ႇၵေႃႈ 55 105 ၼႃႇ။ ၵမ်းၼႆႉ တေႃႇမႃးၶၢႆ ၵမ်းၼႆႉၵေႃႈ ၵႃႈတေႃႉၵႃႈတႄႉမၼ်းႁေၵေႃႈ ၸၢႆႇၼိုင်ႈလွတ်ႇလႆႈ 100 လႆႈ ၼမ်သုတ်းၵေႃႈ မႃးၶၢႆတေႃႇပိူၼ်ႈ တီႈၼႂ်းသႅင်ႇႁၢၼ်ႉ ဢၼ်ပိူၼ်ႈၶၢႆယႂ်ႇယႂ်ႇၼၼ်ႉ ပိူၼ်ႈၶၢႆ 1,000 ၼႆ ၶဝ်ၵေႃႈၶၢႆ 1,000 ၵေႃႈလႆႈၼႃႇ။ ၶဝ်ၵေႃႈမႅတ်ႈပဵၼ်လၢႆလွႆႉၼႃႇ တေႃႇၼိုင်ႈလွတ်ႇၼႆႉ။ မၼ်းပဵၼ်ၸိူင်ႉၼႆ လီၵူဝ်ၼႃႇ မိူဝ်ႈလဵဝ်ၼႆႉၶႃႈၼႃႇ။ မႃးထႅင်ႈၶႃႈ ပီႈၸၢႆးၸၢႆး တႄႇမႃးဝႃႈ တႆးႁဝ်းမီးသိုၵ်းတႆးယူႇၵေႃႈ လွင်ႈယၢပ်ႇၽိုတ်ႇၵူၼ်းမိူင်း တႃႇတေၵႄႈလိတ်ႈပၼ်ႁႃၼႆႉ ဢမ်ႇမီးယွၼ်ႉပိူဝ်ႈသင်ဝႃႈ။ ဢၼ်ၼႆႉၵေႃႈ ပဵၼ်ၵႂၢမ်းထၢမ်ၶႃႈၼေႃႈ တွၼ်ႈတႃႇၵူၼ်းတင်းၼမ်တင်းလၢႆ ၵေႃႈၶႂ်ႈမီးၵႂၢမ်းထၢမ်လွင်ႈၸိူင်ႉၼႆၼႆႉ။ ပေႃးဝႃႈမႃးတူၺ်းမိူဝ်ႈလဵဝ်ၼႆႉ မၼ်းလီၶေႃးၶူမ်ၶႃႈၼႃႇ။ ၶႃႈၵေႃႈဢမ်ႇပေႃးၶႂ်ႈလၢတ်ႈၼမ်ၼေႃႈ ၶႃႈလဵပ်ႈႁဵၼ်းတူၺ်းၼႆႉ မိူၼ်ၸိူင်ႉၼင်ႇ ပေႃးဝႃႈႁဝ်းၶႃႈမႃးတူၺ်း တၢင်ႇဝၢၼ်ႈတၢင်ႇမိူင်းၼႆႉၶႃႈၼႃႇ တူဝ်ယၢင်ႇပိူင်တႅၵ်ႈမၼ်းၼႆႉ မိူၼ်ၸိူင်ႉမိူင်းဢမေႇရိၵႃႇႁႃႉ သင်ႁႃႉ ႁႂ်ႈၼႆၼေႃႈ လွင်ႈတီႈ ၵူၼ်းဝၢၼ်ႈၵူၼ်းမိူင်း ပိူၼ်ႈတေထတ်းသၢင် ပိူၼ်ႈတေဝႃႈသင်သင်ၼႆႉ ပိူၼ်ႈတေဢမ်ႇပေႃးပၵ်းၸႂ်ၵႃႈႁိုဝ်ၶႃႈ။ ၵူၺ်းၵႃႈ ပေႃးပဵၼ်ၽေးတၢင်းၼွၵ်ႈၼႆႉ မၼ်းဢမ်ႇလႆႈၶႃႈၼေႃႈ။ ပိူၼ်ႈတေၵႅတ်ႇၵင်ႈပၼ်ၵူၼ်းမိူင်း ၵႅတ်ႇၵင်ႈမိူင်းၶွင်ပိူၼ်ႈလီတႄႉတႄႉ ႁဵတ်းၸိူင်ႉၼႆၼႃႇၼေႃႈ တူဝ်ယၢင်ႇပိူင်တႅၵ်ႈမၼ်းၼႆႉ။ ၵူၺ်းၵႃႈ ပေႃးဝႃႈႁဝ်းၶႃႈမႃးတူၺ်း ၼႂ်းတူင်ႇဝူင်းႁဝ်း ဢၼ်ၼႆႉႁဝ်းဢမ်ႇလႆႈဝႃႈၽႂ်ၶႃႈၼႃႇ မၢင်ပွၵ်ႈမၢင်လႂ်ၼႆႉ ဢူၺ်း ႁၼ်ၵေႃႉၼၼ်ႉမႃးဝႃႈ ၸိူင်ႉၼႆၸိူင်ႉၼႆ လူဝ်ႇလႆႈၸတ်းၵၢၼ်ၼေႃႈ လူဝ်ႇလႆႈႁဵတ်းၼၼ်ၼေႃႈ ထဵင်ၵၼ်ၵႂႃႇ ထဵင်ၵၼ်မႃး ၽိတ်းၵၼ်ၵႂႃႇ ၽိတ်းၵၼ်မႃး ၼႆၵေႃႈ သမ်ႉပေႃးဢမ်ႇယဝ်ႉၶႃႈၼေႃႈ။ တႄႉတႄႉ မၼ်းပဵၼ်လွင်ႈလဵၵ်ႉလဵၵ်ႉလွၵ်ႉလွၵ်ႉၵူၺ်း ႁဵတ်းၸိူင်ႉၼႆၼေႃႈ။ ပေႃးယဝ်ႉၵေႃႈ မၢင်ပွၵ်ႈမၢင်လႂ်ၼႆႉ ႁဝ်းၼင်ႇၵၼ်ၵေႃႈ ၶိုၼ်းမိူၼ်ၸိူင်ႉဝႃႈ ၶႅၼ်ႇၼႃႇ ဢလူဝ်း ယွမ်းၵၼ်လူးၼႆႉ ၸိူင်ႉၼႆၼႆႉ ၵေႃႈၼႃႇ ပေႃးတေႃႇပိူၼ်ႈသမ်ႉယွမ်းယူႇၼေႃႈ တေႃႇပိူၼ်ႈသမ်ႉယွမ်းယူႇ တေႃႇႁဝ်းၼင်ႇၵၼ်သမ်ႉယွမ်းႁႄႉၼႄႇ ၵေႃႈဢမ်ႇႁူႉတေလႆႈဝႃႈၸိူင်ႉႁိုဝ်ၶႃႈၼႃႇ ပီႈၼွင်ႉၶႃႈ တၢင်ႇၵေႃႉၶႃႈလူး ႁၼ်ထိုင်ၸိူင်ႉႁိုဝ်ၼႆၼေႃႈ။ မိူဝ်ႈလဵဝ် ဢၼ်ၵူၼ်းမိူင်းလူဝ်ႇၼႃႇၼႆႉတႄႉၵေႃႈ ၽၢႆႇၸုမ်းလႂ်သင်သေဢမ်ႇဝႃႈၶႃႈၼေႃႈ ဢၼ်ဢဝ်ႁူမ်ႇလူမ်ႈလႆႈတူၺ်းထိုင်ပၼ်ၵူၼ်းမိူင်းၼႆႉဝႃႈ တီႈၵူၼ်းမိူင်းလူဝ်ႇၼႃႇၼႆႉႁႄႉၼႄႇၼေႃႈ။ ဢေႃႈၶႃႈ ယိၼ်းၸူမ်းယႂ်ႇၼမ်ထိုင်ပီႈၼွင်ႉၶႃႈ ၵူႈၵေႃႉတီႈႁပ်ႉထွမ်ႇပၼ်ႁႅင်းၶႃႈ။ မီးၽႂ်လႆႈထွမ်ႇတေႃႇပေႃးယဝ်ႉၽွင်ႈၼႆ ၽႂ်လႆႈထွမ်ႇတေႃႇပေႃးယဝ်ႉၵေႃႈ ၸွႆႈပၼ်မႃးၼိုင်ႈၽွင်ႈၼႆၶႃႈၼႃႇ။ မၢင်ပွၵ်ႈမၢင်လႂ် တီႈၼႂ်းတွၼ်ႈဢုပ်ႇဢူဝ်းၼႆႉ မၼ်းတေပႃးၶေႃႈမုၼ်းလၢႆၸိူဝ်ႉလၢႆပိူင်ဢွၵ်ႇမႃးပႃးၶႃႈၼေႃႈ။ ၵေႃႈယိၼ်းၸူမ်းတီႈပီႈၼွင်ႉၶႃႈ လႄႈၸႂ်ထွမ်ႇၶႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ် ၼႂ်းလွတ်ႈၽေးၵၼ်ၶႃႈၼေႃႈ။ မႂ်ႇသုင်ၶႃႈ။